မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ပေႃႈမႄႈၼႆႉ ဢဝ်လုၵ်ႈတူဝ်ၸဝ်ႈၵဝ်ႇ ပၼ်ၶႃႈသေ ႁႂ်ႈၵႂႃႇပဵၼ်ၵူၼ်းယွၼ်းၼႆၶႃႈဢေႃႈ။ လွင်ႈၼႆႉၼႆႉ မီးၼႂ်းတူင်ႇဝူင်းႁႅင်းၵၢၼ်ယၢၼ်မိူင်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းယွၼ်းတီႈဢၼ်ပဵၼ်လုၵ်ႈဢွၼ်ႇၼၼ်ႉၶႃႈၼႃႇ တိုဝ်းၼမ်မႃးၼႆဢေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈပဵၼ်လုၵ်ႈဢွၼ်ႇ မႃးယွၼ်းဝႃႈႁင်ဝႃႈၸိူင်ႉၼႆၼႆႉ မၼ်းၵေႃႈႁဵတ်းႁႂ်ႈမီးၵူၼ်းဢဵတ်းလူ မီးၵူၼ်းမဵတ်ႉတႃႇသေၵေႃႈ ပၼ်ငိုၼ်းႁဵတ်းၼႆဢေႃႈ။ ႁဵဝ်ႇၵေႃႈ မၼ်းမီးမႃးၸုမ်းၸိူဝ်းပိူၼ်ႈႁွင်ႉဝႃႈ ၶၢတ်ႈလုၵ်ႈဢွၼ်ႇ ၶၢတ်ႈမႃးတီႈၼႃႈႁေႃတေႃႇႁိူၼ်း မိူၼ်ၸိူင်ႉဝႃႈ ႁႅင်းၵၢၼ်ယၢၼ်မိူင်းႁႃႉ တီႈတၢင်းၾင်ႇ မိူင်းႁူမ်ႈတုမ်မျၢၼ်ႇမႃႇႁႃႉ မိူင်းႁိမ်းႁွမ်းႁႃႉ လႄႈၸိူင်ႉၼႆၼႆႉ မၼ်းမီးလွင်ႈတူင်ႉၼိုင်ႁဵတ်းသၢင်ႈၸိူင်ႉၼင်ႇၼႆမႃး။ လုၵ်ႈဢွၼ်ႇတီႈဢၼ်ၶဝ်ၶၢတ်ႈၼၼ်ႉၵေႃႈ တေပဵၼ်လုၵ်ႈဢွၼ်ႇဢၼ်တႄႇၵိူတ်ႇတေႃႇပေႃးထိုင် 12 ပီၼႆဢေႃႈ။ လုၵ်ႈဢွၼ်ႇမၢင်ၵေႃႉၼႆႉ လႆႈၵႃႈတူဝ်ဢၼ်ပိူၼ်ႈမႃးၶၢတ်ႈၼႆႉ 1 ဝၼ်းလႂ် 60 ဝၢတ်ႇ ႁဵတ်းၸိူင်ႉၼႆၶႃႈ ပီႈၼွင်ႉႁဝ်း။ မၢင်ၸိူဝ်းၵေႃႈ ၶဝ်တူၵ်းလူင်းၵၼ်ဢဝ်ပဵၼ်လိူၼ်ႁဵတ်းၼႆၶႃႈဢေႃႈ။ ၵူၼ်းယွၼ်းတီႈဢၼ်ပဵၼ်လုၵ်ႈဢွၼ်ႇၼႆႉ ၶဝ်ၵေႃႈဢမ်ႇႁူႉသင်ၶႃႈၼေႃႈ ဢေႃႇတူဝ်ႇမႅတ်ႉတိၵ်ႉၼႆ ၶဝ်ၼႆႉၵေႃႈလႆႈတူၵ်းပဵၼ်ယိူဝ်ႇၵႂႃႇ ႁဵတ်းၸိူင်ႉၼႆၶႃႈ။ မၼ်းတေမီးပဵၼ်ၸုမ်းၼႆဝႃႈၼေႃႈ ၶဝ်ၵေႃႈတေၵႂႃႇဢုပ်ႇဢူဝ်းတင်းပေႃႈမႄႈလုၵ်ႈဢွၼ်ႇ မိူၼ်ၼင်ႇဝႃႈ သူပၼ်လုၵ်ႈဢွၼ်ႇႁဝ်းမႃးလႄႈ ႁဝ်းတေပၼ်သူဝၼ်းၵႃႈၼႆႉ လိူၼ်ၵႃႈၼႆႉ ႁဵတ်းၼႆဢႃႈ။ ၵမ်းၼႆႉ ၶဝ်ၵေႃႈဢဝ်လုၵ်ႈဢွၼ်ႇၵႂႃႇ ႁႂ်ႈဢဝ်ၵေႃႈ ဢဝ်ႁႂ်ႈလုၵ်ႈဢွၼ်ႇၼႆႉၵႂႃႇပဵၼ်ၵူၼ်းယွၼ်း ႁဵတ်းၼႆၶႃႈဢေႃႈ။ ၵူၼ်းယွၼ်းတီႈၼႂ်းမိူင်းထႆး ၵမ်ႈပႃႈၼမ်ၼႆႉ ပဵၼ်ႁႅင်းၵၢၼ်ယၢၼ်မိူင်း တီႈဢၼ်လၵ်ႉလွမ်ၶဝ်ႈမိူင်းထႆး ႁဵတ်းၼႆဝႃႈၼႃႇ။ ယဝ်ႉၵေႃႈ ၸိူဝ်းၶဝ်ၼႆႉဝႃႈ ပဵၼ်ၵူၼ်းယွၼ်းတီႈၼႂ်းမိူင်းထႆးၼႆႉ မၼ်းပဵၼ်ၵၢၼ်ငၢၼ်းငၢႆႈ လၢႆးလႆႈၵေႃႈလီ ၵွပ်ႈပိူဝ်ႈဝႃႈ ၵူၼ်းထႆးၼႆႉ မီးၼမ်ႉၸႂ် ၶႂ်ႈၸွႆႈၶႂ်ႈထႅမ် ၵူၼ်းယွၼ်း ပေႃးဝႃႈပဵၼ်လုၵ်ႈဢွၼ်ႇၼႆၵေႃႈ ယိင်ႈလီဢဵတ်းလူၼႃႇ ႁဵဝ်ႇၵေႃႈ ယိင်ႈလႆႈငိုၼ်းၼမ် ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈၸင်ႇမီးမႃး လွင်ႈၶၢတ်ႈလုၵ်ႈဢွၼ်ႇ ၵႂႃႇႁဵတ်းပဵၼ်ၵူၼ်းယွၼ်း ႁဵတ်းၸိူင်ႉၼႆၶႃႈ။ မၼ်းမီးၸိူင်ႉၼႆၼမ်မႃးလႄႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈ တိူဝ်းၶဵင်ႈၶႅင် ၵူတ်ႇထတ်းမႃး ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇ ၾွင်ႇတေးသျိၼ်း ၵၸူၵ်ႉငဝ်းၶႃႈ ၵေႃႈလႆႈလူင်းပိုၼ်ႉတီႈ ၵဵပ်းႁွမ်တွမ်ၸူးၶေႃႈမုၼ်း ႁဵဝ်ႇၵေႃႈ လၢတ်ႈဝႃႈ ၸွမ်းၼင်ႇတီႈဢၼ်ၶဝ်လႆႈႁပ်ႉၶေႃႈမုၼ်း လႆႈႁူပ်ႉထူပ်းႁၼ်ၼႆႉၶႃႈၼႃႇ ႁူပ်ႉထူပ်းႁၼ်လုၵ်ႈဢွၼ်ႇ ဢၼ်ပဵၼ်ၵူၼ်းယွၼ်းၼႆႉၶႃႈ တင်ႈတႄႇဢႃႇယုလဵၵ်ႉလဵၵ်ႉ တႄႇၵိူတ်ႇတေႃႇပေႃးထိုင် 12 ပီၼႆဢေႃႈ။ ပေႃးဝႃႈလုၵ်ႈဢွၼ်ႇဢႃႇယုၼမ်လိူဝ် 12 ပီတႄႉၵေႃႈ ၶဝ်တေဢမ်ႇဢဝ်မႃးႁဵတ်းပဵၼ်ၵူၼ်းယွၼ်းယဝ်ႉ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၵေႃႉယႂ်ႇယဝ်ႉ မၼ်းပေႃးလီဢဵတ်းလူယဝ်ႉ ႁဵတ်းၸိူင်ႉၼႆၶႃႈ။ လုၵ်ႈဢွၼ်ႇၼႆႉ ယဵၼ်းပဵၼ်ၵုၼ်ႇၵႃႉတၢင်းၶၢႆၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၶႂ်ႈၸွႆႈၶႂ်ႈထႅမ်လုၵ်ႈဢွၼ်ႇၼႆၶႃႈ။ လွင်ႈပဵၼ်တႄႉမၼ်းယဝ်ႉၼႆႉၼႆ လုၵ်ႈဢွၼ်ႇၼႆႉ ၶဝ်ဢမ်ႇႁူႉသင်ၼႆၶႃႈၼေႃႈ။ ၵူၼ်းလူင် ႁႂ်ႈႁဵတ်းသင်ၼႆ ၶဝ်ၵေႃႈ ဢမ်ႇမီးတၢင်းလိူၵ်ႈၼႆႁေလႄႈ ၶဝ်ၼႆႉၵေႃႈ ၵႃႈလႆႈႁဵတ်းၵႂႃႇၸွမ်း ႁဵတ်းၸိူင်ႉၼႆဢေႃႈ။ မၼ်းမိူၼ်ၸိူင်ႉဝႃႈ ဢဝ်လုၵ်ႈဢွၼ်ႇမႃးပဵၼ်ၵုၼ်ႇၵႃႉႁေၵေႃႈ မႃးပဵၼ်ၶိူင်ႈမိုဝ်း ႁႃငိုၼ်းၵႂႃႇပႅတ်ႈ ၸိူင်ႉၼႆၶႃႈ။ ၵႃႈၶၼ်လုၵ်ႈဢွၼ်ႇၼၼ်ႉတႄႉၵေႃႈ ၶဝ်ၵေႃႈတေတူၵ်းလူင်းၵၼ်တင်းပေႃႈမႄႈ ႁဵတ်းၸိူင်ႉၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ ၵူၼ်းယွၼ်းၵေႃႉၼိုင်ႈၼႆႉ ပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း မီးဝႆႉယူႇတီႈၸႄႈတွၼ်ႈၵဵင်းမႂ်ႇၼႆဝႃႈၼႃႇ။ ၶဝ်ၼႆႉၵေႃႈ ၶၢတ်ႈလုၵ်ႈဢွၼ်ႇလႅင်ၼႆႉၶႃႈၼႃႇ လုၵ်ႈဢွၼ်ႇၸၢႆးဝႃႈ ဢႃႇယုလႆႈ 10 လိူၼ်ဝႃႈ ဢၼ်ၼႆႉၵေႃႈ ၶၢတ်ႈမႃးတီႈပေႃႈမႄႈၶႃႈၼေႃႈ ပဵၼ်ႁႅင်းၵၢၼ်ယၢၼ်မိူင်း ၵႃႈၶၼ်မၼ်းၼႆႉ 15,000 ဝၢတ်ႇၶႃႈ။ ၶဝ်တူၵ်းလူင်းၵၼ်ပဵၼ်လၢႆးလိူၼ် ႁဵတ်းၸိူင်ႉၼႆ။ ၵမ်းၼႆႉ ထႅင်ႈၵေႃႉၼိုင်ႈသမ်ႉၼႆ ၶၢတ်ႈလုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်းမႃးၵူၺ်းၼင်ႇၵဝ်ႇၶႃႈ။ ပဵၼ်ပေႃႈမႄႈၶဝ်ၼႆႉ ပဵၼ်ၵူၼ်းႁဵတ်းၵၢၼ်ၵေႃႇသၢင်ႈဝႃႈ လႆႈငိုၼ်း 1 ဝၼ်းလႂ်ၼႆႉ 60 ဝၢတ်ႇ ၸိူင်ႉၼႆၶႃႈဢေႃႈ။ ဢဝ်မႃးပဵၼ်ၵူၼ်းယွၼ်းႁႂ်ႈၼႆၶႃႈၼႃႇ။ ႁႂ်ႈၼႆႁေၵေႃႈ ဢၼ်ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းၼႆၶႃႈၼေႃႈ။ မၢင်တီႈၵေႃႈ ၵႂႃႇႁၼ်တီႈ တင်းမႄႈတင်းလုၵ်ႈ မႃးပဵၼ်ၵူၼ်းယွၼ်းႁႂ်ႈၼႆၼေႃႈ။ ၶဝ်ၵေႃႈပဵၼ်မႄႈၵေႃႈဝႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇမီးလၢႆးတၢင်းလိူၵ်ႈယဝ်ႉ။ ပေႃးဢမ်ႇႁဵတ်းၸိူင်ႉၼႆၵေႃႈ ဢမ်ႇမီးငိုၼ်းၶဝ်ႈ ဢမ်ႇမီးငိုၼ်းၵႃႈယူႇၵႃႈၵိၼ် ႁဵတ်းၼႆဢေႃႈ။ ပဵၼ်သမ်ႉဝႃႈ ၸဝ်ႈၼႃႈတီႈၶဝ်ၼေႃႈ တေၵူတ်ႇထတ်းဝႃႈသင်ဝႃႈၸိူင်ႉၼႆၵေႃႈ ၵူၼ်းယွၼ်းၼႆႉ ယင်းတိုၵ်ႉမီးယူႇ ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ်ၵေႃႈဝႃႈ မၼ်းပဵၼ်လွင်ႈတီႈလီမႆႈၸႂ်ႁႅင်းၼႃႇၼႆၶႃႈဝႃႈၼႃႇ။ ပေႃႈမႄႈမၢင်ၸိူဝ်းၼႆႉ ၽိူဝ်ႇဝႃႈႁူႉဝႃႈ တေလႆႈဝႃႈၸိူင်ႉႁိုဝ် ၵူၼ်းမၢင်ၸိူဝ်းၼေႃႈ ၵူၼ်းတီႈဢၼ်ႁၼ်ဝႃႈ ဢဝ်လုၵ်ႈဢွၼ်ႇမႃးယွၼ်းၼႆႉ မၼ်းလႆႈငိုၼ်း မၼ်းမီးငိုၼ်းၶဝ်ႈ မၼ်းလႆႈငိုၼ်းလီ ႁဵတ်းၼႆၸႂ်ႈ။ မၢင်ၵေႃႉၼႆႉၶႃႈၼႃႇ လူင်းတိုၼ်းမိူၼ်ၸိူင်ႉၼင်ႇဝႃႈ ပွႆႇၸပ်းတွင်ႉ ပွႆႇမၢၼ်း ႁႅဝ်ၵေႃႈၵိူတ်ႇလုၵ်ႈ ပေႃးဝႃႈၵိူတ်ႇလုၵ်ႈယဝ်ႉၵေႃႈ ဢဝ်လုၵ်ႈဢွၼ်ႇၼႃႇၶႃႈ မႃးႁဵတ်းပဵၼ်ၵၢၼ် မႃးႁဵတ်းပဵၼ်ၵူၼ်းယွၼ်းၵႂႃႇၼႆၼေႃႈ လူၺ်ႈတီႈဢမ်ႇလူဝ်ႇလႆႈၵႂႃႇၶၢတ်ႈလုၵ်ႈပိူၼ်ႈ ဢမ်ႇလူဝ်ႇလႆႈပၼ်ၵႃႈၶၢတ်ႈလုၵ်ႈပိူၼ်ႈၼေႃႈ ဝႃႈၵိူတ်ႇလုၵ်ႈႁင်းၵူၺ်း ႁဵတ်းလုၵ်ႈႁင်းၵူၺ်း ႁႅဝ်ၵေႃႈဢဝ်လုၵ်ႈၸဝ်ႈၵဝ်ႇၼႆႉ မႃးပဵၼ်ၵူၼ်းယွၼ်းၼႆ လွင်ႈၸိူင်ႉၼႆၵေႃႈ မၼ်းမီးမႃးယဝ်ႉ ဝႃႈၸိူင်ႉၼႆၼႆဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႂ်ႈလၢတ်ႈၼႄလွင်ႈၼႆႉ ႁႂ်ႈၵူၼ်းတင်းၼမ်တင်းလၢႆလႆႈႁပ်ႉႁူႉဝႃႈ လွင်ႈၸိူင်ႉၼႆၼႆႉ မၼ်းမီး ပေႃးဝႃႈသူၸဝ်ႈမီးၼမ်ႉၸႂ်မႅတ်ႉတႃႇၵရုၼႃႇ ႁႅဝ်ၵေႃႈ ၸွႆႈထႅမ်ၼၼ်ႉ မၼ်းၸႂ်ႈယူႇ သူၸဝ်ႈတႄႉၵေႃႈဝႃႈ ၸွႆႈထႅမ်ပိူၼ်ႈ မီးၼမ်ႉၸႂ်တေႃႇပိူၼ်ႈၼႆ ၵူၺ်းၵႃႈ ဢမ်ႇသၢင်ႇထုၵ်ႇၼႆႉ မၼ်းမိူၼ်သူၸဝ်ႈၵႂႃႇပၼ်ႁႅင်းၸုမ်းၸိူဝ်း ဢဝ်လုၵ်ႈဢွၼ်ႇ ၶၢတ်ႈလုၵ်ႈဢွၼ်ႇၼႆႉ မႃးပဵၼ်ၵူၼ်းယွၼ်း မၼ်းပဵၼ်လွင်ႈပူၼ်ႉပႅၼ်သူၼႆ လုၵ်ႈဢွၼ်ႇယူႇယဝ်ႉ လၢႆးဢၼ်ၶဝ်ႁဵတ်းၼၼ်ႉ သင်ဝႃႈၸဝ်ႈၵဝ်ႇၵႂႃႇပၼ်ငိုၼ်းပၼ်တွင်းၼႆၵေႃႈ မၼ်းမိူၼ်ၸဝ်ႈၵဝ်ႇၵႂႃႇပၼ်ႁႅင်းၵမ်ႉထႅမ်ၶဝ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈတေၸွႆႈတေထႅမ်ၽႂ်ၵေႃႈ ႁႂ်ႈတူၺ်းလီလီသေၵွၼ်ႇဝႃႈ ၸွင်ႇၶဝ်ၼၼ်ႉ လူဝ်ႇတၢင်းၸွႆႈတႄႉယူႇႁိုဝ် ဝႃႈၼင်ႇၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ၸွင်ႇတူၵ်းၸႂ်ၵုမ်ႇႁူႉၼေႃႈ။ ၶႃႈတႄႉၵေႃႈ ႁၼ်တၢင်းႁၼ်ထိုင်လၢႆၵေႃႉၼေႃႈ ပိူၼ်ႈၵေႃႈမႃးပၼ်တၢင်းႁၼ်ထိုင်ဝႃႈ ပဵၼ်လွင်ႈတီႈလီမႆႈၸႂ်တႄႉတႄႉၼႆၶႃႈ။ တႄႉတႄႉမၼ်းယဝ်ႉၼႆႉ မႃးႁူဝ်ၸႂ်ပေႃႈမႄႈၼႆႉ ႁၵ်ႉလုၵ်ႈၼႃႇၸႂ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ လုၵ်ႈတူဝ်ၸဝ်ႈၵဝ်ႇလဵၵ်ႉလဵၵ်ႉၵူၺ်းၵေႃႈ ယင်းယွမ်းပိူၼ်ႈၶၢတ်ႈၵႂႃႇႁဵတ်းပဵၼ်ၵူၼ်းယွၼ်းႁႄႉၼႆႉ။ မၢင်ၵေႃႉၵေႃႈ တင်ႈၸႂ်ၵိူတ်ႇလုၵ်ႈမႃး ပိူဝ်ႈတႃႇႁႂ်ႈလုၵ်ႈ ဢဝ်လုၵ်ႈၼႆႉ ၵႂႃႇပဵၼ်ၶိူင်ႈမိုဝ်းႁႃငိုၼ်း ၵႂႃႇပဵၼ်ၵူၼ်းယွၼ်းႁႄႉၼႆႉ ၶဝ်ၵေႃႈဝႃႈ မႅတ်ႉတႃႇၵရုၼႃႇ ပေႃႈမႄႈႁၵ်ႉလုၵ်ႈဢၼ်ဝႃႈၼၼ်ႉ မၼ်းမီးယူႇႁႃႉ ၵႃႈပၢၼ်မိူဝ်ႈလဵဝ်ၼႆႉ မိူင်းၵူၼ်းၼႆႉ ႁဵတ်းသင်လႄႈ ပေႉမႃးလီၵူဝ်ပေႃးတၢၼ်ႇၼႆႉလႃႇ မိူဝ်ႈလဵဝ်ၼႆႉ မၢင်ၵေႃႉၵေႃႈဝႃႈႁဵတ်းၼႆၼေႃႈ။ ဢၼ်လီတူၵ်းၸႂ်ထႅင်ႈၼၼ်ႉသမ်ႉ မၼ်းသမ်ႉပဵၼ်ၼႂ်းတူင်ႇဝူင်းႁႅင်းၵၢၼ်ထႅင်ႈႁဵတ်းၼႆဝႃႈၼႆၼႃႇ။ တေဝႃႈႁိုဝ် ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၼင်ႇႁိုဝ် ပီႈၼွင်ႉႁဝ်းၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇႁပ်ႉငိၼ်းၵၼ် ၸွႆႈသိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။